မႂ်ႇသုင်ၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ ဝၼ်းထီႉ 8 လိူၼ်ထူၼ်ႈ 6 2020 ၶႃႈ ပီတႆးၶႃႈ 2114 ၼီႈ။ မိူဝ်ႈၼႆႉဝၼ်းၸၼ်ၼႆႉၼေႃႈ ၶၢဝ်းယၢမ်း 4 မူင်းၶိုင်ႈၼႆႉၼေႃႈ 4 မူင်း 30 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ ႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ တေမီးသၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ မႃးၽၢၵ်ႇပၼ်ပီႈၼွင်ႉ ၽူႈပၼ်ႁႅင်းႁဝ်းၶဝ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ၵဵဝ်ႇလူၺ်ႈလွင်ႈ သိုၵ်းမၢၼ်ႈလႄႈ သိုၵ်းၶၢင် KIA ပဵၼ်ပၢင်တိုၵ်းၵၼ်ထႅင်ႈၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA။ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႇဝိတ်ႉ 19 ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇၼႆႉၼေႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်းၼႆႉၼေႃႈ ၵေႃႈယွၼ်းႁႂ်ႈပီႈၼွင်ႉတႆးၶႃႈ ၵေႃႈၵူတ်းတိတ်းတၢမ်းပၼ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼေႃႈ ယဝ်ႉၵေႃႈ ၵူတ်းႁိင်ႇပၼ်ပႃးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းႁိင်ႇၼႆႉၼေႃႈ ၼင်ႇႁိုဝ်ပီႈၼွင်ႉတႆးၶႃႈ တေလႆႈၶိုတ်းတၼ်းၼႆႉၼေႃႈ ၶၢဝ်ႇဢၼ်တေမႃးမႂ်ႇၼႆႉၼေႃႈ တီႈဢၼ်ၶႃႈၸၢႆးၼုမ်ႇ တၢင်ႇလူင်းၼႂ်းယူႇထုပ်ႉၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ဢွၼ်တၢင်းပိူၼ်ႈလႄႈ ဢွၼ်တၢင်းသုတ်းၼႆႉၼေႃႈ ပီႈၼွင်ႉတႆးၶႃႈ တေဢမ်ႇလႆႈတူၵ်းၶၢဝ်ႇတူၵ်းငၢဝ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီထႅင်ႈလွင်ႈၼိုင်ႈၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ၵူတ်းတိတ်းတၢမ်းယဝ်ႉ ဢမ်ႇၵူတ်းႁိင်ႇၼႆႉၼေႃႈ မၼ်းၵေႃႈ တေဢမ်ႇႁူႉၼႆႉၼေႃႈ ဝႃႈၶႃႈၸၢႆးၼုမ်ႇလူင်းၶၢဝ်ႇ ၶၢဝ်းယၢမ်းလႂ် မိူဝ်ႈလႂ်ၼႆႉၼေႃႈ။ သင်ဝႃႈပီႈၼွင်ႉတႆးၶႃႈ ၵူတ်းတိတ်းတၢမ်းယဝ်ႉ ၵူတ်းႁိင်ႇပၼ်ပႃးၼႆႉၼေႃႈ သင်ၶႃႈၸၢႆးၼုမ်ႇ လူင်းၶၢဝ်ႇမိူဝ်ႈလႂ်ၼႆႉၵေႃႈ တေႁၼ်မိူဝ်ႈၼၼ်ႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်းၽၢၵ်ႇထိုင်ပီႈၼွင်ႉ ၽူႈသူင်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယႃႇလိုမ်းၵူတ်းတိတ်းတၢမ်းလႄႈ ၵူတ်းႁိင်ႇဝႆႉပၼ်ပႃးၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ် ၵူႈၵေႃႉၵူႈၵူၼ်းၼႆႉၼေႃႈ ပီႈၼွင်ႉတႆးၶႃႈ။ ဢေႃႈၶႃႈ ၵမ်းၼႆႉၶႃႈ မႃးတူၺ်း ၶၢဝ်ႇဢွၼ်တၢင်းသုတ်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းၶၢင် KIA ၼႆႉၼေႃႈ ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းမူႇၸေႊၶႃႈ။ တွၼ်ႈတႃႇၵႅတ်ႇၶႄႁႄႉၵင်ႈ ၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႆႉလႄႈ ၼွၵ်ႈလိူဝ်သေ ဢွင်ႈတီႈမီးၸုမ်းၵေႃႇၵၢၼ်ႁၢႆႉ ပုၼ်ႉတီႈမိူင်းရၶႅင်ႇ ဢၼ်တပ်ႉသိုၵ်းမၢၼ်ႈပုၼ်ၽၢဝ်ႇ ၵိုတ်းတိုၵ်းတင်ႈတႄႇ ဝၼ်းထီႉ 10 လိူၼ်ထီႉ 5 ၼႆႉၼေႃႈ တေႃႇထိုင် ဝၼ်းထီႉ 31 လိူၼ်ထီႉ 6 2020 ၼႆႉၼေႃႈ ၶၢဝ်းတၢင်း 3 လိူၼ်ပၢႆသေတႃႉၼႆႉၼေႃႈ တပ်ႉသိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ယူႇၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 6 လိူၼ်ထူၼ်ႈ 6 2020 ၶႃႈ လိူၼ် 7 လွင်ႈ 1 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၶမ်ႈၼၼ်ႉၼႆႉၼေႃႈ သိုၵ်းမၢၼ်ႈလႄႈ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ၼႆႉၼေႃႈ ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉသေ ၸဝ်ႈသိုၵ်းလူင်ၼေႃႇပူး ၽူႈတၢင်လၢတ်ႈတပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA လၢတ်ႈဝႃႈ လွင်ႈသိုၵ်းမၢၼ်ႈလႄႈ သိုၵ်းၶၢင် KIA ပဵၼ်ပၢင်တိုၵ်းၵၼ်ၼႆႉ လႆႈငိၼ်းၶၢဝ်ႇယူႇ။ ယွၼ်ႉသင်လႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် ဢၼ်ဝႃႈၼၼ်ႉတႄႉ ဢမ်ႇပႆႇလႆႈႁူႉၸွမ်းလီလီ။ ၼႂ်းၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်ၵိုတ်းတိုၵ်းလႄႈသင် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်ဢမ်ႇပႆႇလႆႈၵိုတ်းတိုၵ်းၵေႃႈ တူင်ႉၼိုင်ၵႂႃႇမႃးလႄႈ ၶၢဝ်းယၢမ်းလႂ်သေဢမ်ႇဝႃႈ ၸၢင်ႈပဵၼ်ပၢင်တိုၵ်းၵၼ်လႆႈယူႇ ဝႃႈၼႆ။ ၽူႈမီးပုၼ်ႈၽွၼ်း တပ်ႉၸုမ်းမၢႆ 6 KIA ၵေႃႉၼိုင်ႈၵေႃႈ လၢတ်ႈတီႈသိုဝ်ႇၶၢဝ်ႇဝႃႈ မီးသၢႆသိုၵ်းမၢၼ်ႈၸုမ်းၼိုင်ႈ ဢမ်ႇလႆႈႁူႉမၢႆတပ်ႉၵွင် ဢွၵ်ႇၶၢဝ်းတၢင်းၵႂႃႇၽႃႇၺႃး တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ၼႂ်းၸႄႈဝဵင်းမူႇၸေႊလႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်သေ ၽၢႆႇသိုၵ်း KIA တႄႉ ဢမ်ႇမီးလွင်ႈလူႉတၢႆမၢတ်ႇၸဵပ်းသင် ဝႃႈၼႆၼႆႉၼေႃႈ။ ဢၼ်ၼႆႉၵေႃႈ ဢိင်ဢဝ်ၶေႃႈမုၼ်းၶၢဝ်ႇမႃးတီႈၶွင်ဝႅပ်ႉသၢႆႉတႆးလွတ်ႈလႅဝ်း တႅမ်ႈတၢင်ႇဝႆႉၶႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်တိုၵ်းသိုၵ်းၶၢင် KIA လႄႈ သိုၵ်းမၢၼ်ႈၼႆႉၼေႃႈ။ ဢေႃႈၶႃႈ သိုၵ်းၶၢင် KIA ၼႆႉၵေႃႈ တေပဵၼ်ဝႆႉတပ်ႉသိုၵ်း လုၵ်ႈၸုမ်းဢူၺ်းလီပွတ်းႁွင်ႇၼႆႉၼေႃႈ။ ဢေႃႈၶႃႈ ၸုမ်းဢူၺ်းလီပွတ်းႁွင်ႇၼႆႉၵေႃႈ တေမီးယူႇၸဵတ်းၸုမ်းၼႆႉၼေႃႈ။ ၸုမ်းထီႉၼိုင်ႈၼႆႉၵေႃႈ တေပဵၼ်ပီႈယႂ်ႇၼႆႉၼေႃႈ၊ ပဵၼ်ပီႈယႂ်ႇၵေႃႈ တေၼမ်းၼႃႈပိူၼ်ႈၵေႃႈ ပဵၼ်ဝႆႉ သိုၵ်းဝႃႉ UWSA ၼႆႉၼေႃႈ၊ ၸုမ်းထီႉၼိုင်ႈၼႆႉၼေႃႈ။ ၸုမ်းထီႉသွင်ၼႆႉၵေႃႈ သိုၵ်းၶၢင် KIA ၶႃႈ။ ၸုမ်းထီႉသၢမ်ၼႆႉၵေႃႈ သိုၵ်းရၶႅင်ႇ AA ၶႃႈ။ ၸုမ်းထီႉသီႇၵေႃႈ သိုၵ်းၵူဝ်းၵၢင်ႉ MNDAA ၼႆႉၼေႃႈ။ ၸုမ်းထီႉႁႃႈ ပဵၼ်ဝႆႉၸုမ်းတ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼေႃႈ SSPP ဝၢၼ်ႈႁႆးၼေႃႈ ဢၼ်ၼႆႉပဵၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈ ၸုမ်းၼိုင်ႈၼႆႉၼေႃႈ ၸုမ်းထီႉႁႃႈၼႆႉၼေႃႈ။ ၸုမ်းထီႉႁူၵ်းၼႆႉၼေႃႈ ၵေႃႈပဵၼ်ဝႆႉသိုၵ်းမိူင်းလႃးၼႆႉၼေႃႈ NDAA ၼႆႉၼေႃႈ။ ဢေႃႈၶႃႈ ၸုမ်းထီႉၸဵတ်းၵေႃႈပဵၼ်ဝႆႉသိုၵ်းလွႆတဢၢင်း TNLA ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လုၵ်ႈၸုမ်းဢူၺ်းလီပွတ်းႁွင်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ပၢင်တိုၵ်းၵၼ်ၼႆႉၼေႃႈ တင်းသိုၵ်းမၢၼ်ႈတီႈၸႄႈဝဵင်းမူႇၸေႊၼႆႉၼေႃႈ။ လွင်ႈမွင်ႈတၢႆမၢတ်ႇၸဵပ်းတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ ဝႃႈသိုၵ်းမၢၼ်ႈမီးလွင်ႈလူႉသုမ်းလႄႈ လူႉတၢႆယူႇႁႃႉ၊ သိုၵ်း KIA မီးလွင်ႈလူႉသုမ်းလႄႈ လူႉတၢႆယူႇႁႃႉၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇပႆႇလႆႈႁူႉႁႃႉ ပိူဝ်ႈသိုပ်ႇတူၺ်းၶၢဝ်ႇငၢဝ်း ၵႂႃႇၸွမ်းၵၼ်ထႅင်ႈမိူဝ်းၼႃႈၶႃႈ။ ဢေႃႈၶႃႈ ဢေႃႈၶႃႈ ပေႃးၶႃႈတေမႃးတူၺ်းၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ မိူင်းႁူမ်ႈတုမ်ၼႆႉၼေႃႈ ပၢင်တိုၵ်းသိုၵ်းသိူဝ်ၼႆႉၵေႃႈ မီးယူႇၵူႈမိူဝ်ႈၵူႈဝၼ်းၼႆႉၼေႃႈ ဢမ်ႇပႆႇယဵၼ်လူင်းလႆႈၼႆႉၼေႃႈ။ ၵွပ်ႈၼၼ်လႄႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ တိုၵ်ႉလႆႈထူပ်းၺႃးၼႆႉ လွင်ႈတၢင်းယၢပ်ႇၽိုတ်ႇတုၵ်ႉၶ ၵိၼ်းၸႂ် ဝၢၼ်ႈၽႂ်မိူင်းမၼ်းဝႆႉယူႇၼႆႉၼေႃႈ။ ၵေႃႈ မိူဝ်ႈလႂ်ပၢင်တိုၵ်းပႆႇၵတ်းယဵၼ်ၼႆႉၼေႃႈ ပီႈၼွင်ႉၵူၼ်းမိူင်းၼႆႉၵေႃႈ တိုၵ်ႉလႆႈထူပ်းၽေးၶဵၼ်လႄႈ တိုၵ်ႉလႆႈပၢႆႈလႆႈၼီ လႆႈၶီလႆႈမႆႈယူႇ ၵူႈမိူဝ်ႈၵူႈဝၼ်း ၵူႈလိူၼ်ၵူႈပီႁႃႉ။ ဢေႃႈၶႃႈ ဢေႃႈၶႃႈ သိုပ်ႇၸၼ်ၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ၼႆႉၼေႃႈ။ ဢေႃႈၶႃႈ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ်ထႅင်ႈၼႆႉၼေႃႈ။ သိုၵ်းမၢၼ်ႈလႄႈ ၸုမ်းသိုၵ်းဢူၺ်းလီပွတ်းႁွင်ႇ သၢမ်ၸုမ်း ဢွၵ်ႇၶၢဝ်ႇပိုၼ်ၽၢဝ်ႇ ၵိုတ်းတိုၵ်းၼင်ႇၵၼ်သေတႃႉ ပၢင်တိုၵ်းဢၼ်တိုၵ်ႉပဵၼ် တီႈႁိမ်းဝၢၼ်ႈမႂ်ႇ ၸႄႈဝဵင်းမၢၼ်ႈတူင်ႈ ၸႄႈတွၼ်ႈၵျွၵ်ႉမႄးၼႆႉၼေႃႈ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 6 ၶႃႈ 2020 လိူၼ် 7 လွင်ႈ 1 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၼႂ်ၸဝ်ႉ 7 မူင်း 30 မိၼိတ်ႉၼၼ်ႉၼႃႇ သိုၵ်းမၢၼ်ႈ ဢမ်ႇႁူႉမၢႆတပ်ႉလႄႈ သိုၵ်း TNLA တပ်ႉၸုမ်းသၢမ် မႃးပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈမႂ်ႇ ၸႄႈဝဵင်းမၢၼ်ႈတူင်ႈ ၸိုင်ႈတႆးပွတ်းႁွင်ႇသေ သွင်ၽၢႆႇလႆႈတိုၵ်းမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ ဝႃႈၼႆဢႃႈ။ ၼႂ်းလိူၼ်ထီႉ 6 ၼႆႉ သိုၵ်းမၢၼ်ႈလႄႈ သိုၵ်း TNLA ၵႆႉပဵၼ်ပၢင်တိုၵ်းၵၼ် ၼႂ်းပိုၼ်ႉတီႈၸိုင်ႈတႆးပွတ်းႁွင်ႇၼႆယဝ်ႉ။ သိုၵ်းမၢၼ်ႈ ဢွၵ်ႇၶၢဝ်ႇပိုၼ်ၽၢဝ်ႇ ၵိုတ်းပၢင်တိုၵ်းၽၢႆႇလဵဝ် ၼႂ်းမိူင်းႁူမ်ႈတုမ်ဢႃႈ ဢွင်ႈတီႈမီးၸုမ်းၵေႃႇၵၢၼ်ႁၢႆႉ ဢမ်ႇပႃး တေႃႇထိုင်လိူၼ်ထီႉ 6 ၼႆႉၼေႃႈ 2020 သဵင်ႈၼႆႉၼႆႉၼေႃႈ တၢင်းၽၢႆႇသိုၵ်း TNLA၊ AA၊ MNDAA ၵေႃႈ ႁူမ်ႈၵၼ်ဢွၵ်ႇၶေႃႈပိုၼ်ၽၢဝ်ႇ ၵိုတ်းတိုၵ်းၼႂ်းပိုၼ်ႉတီႈၽႂ်မၼ်း တေႃႇထိုင်လိူၼ်ထီႉ 6 ၼႆႉ သဵင်ႈမိူၼ်ၵၼ်သေတႃႉ ၼႂ်းၶၢဝ်းယၢမ်းၵိုတ်းၽၢႆႇလဵဝ် သိုၵ်းသွင်ၽၢႆႇၼႆႉၵူၺ်း သိုၵ်းမၢၼ်ႈလႄႈ သိုၵ်း TNLA ၼႆႉၵေႃႈ ၵႆႉၵႆႉပဵၼ်ပၢင်တိုၵ်းၵၼ်ယူႇ ၶိူဝ်းၶိူဝ်းယႂ်းယႂ်းၼႆႉၶႃႈၼေႃႈ။ ၼႂ်းဝူင်ႈဝၢင်းၼႆႉၵူၺ်း ၼင်ႇၵဝ်ႇ တီႈၼႂ်းမိူင်းရၶႅင်ႇၵေႃႈ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ်လႄႈ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ တေႃႇထိုင်ယၢမ်းလဵဝ်ၼႆႉၼေႃႈ။ သိုၵ်း MNDAA ပိုၼ်ၽၢဝ်ႇၵိုတ်းတိုၵ်း ၸွမ်းသိုၵ်း AA၊ TNLA ယူႇသေတႃႉ ဢမ်ႇလႆႈငိၼ်းဝႃႈပဵၼ်ပၢင်တိုၵ်းၵၼ် တင်းသိုၵ်းမၢၼ်ႈသင်ဢႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸုမ်းသိုၵ်း TNLA၊ သိုၵ်းရၶႅင်ႇ AA၊ သိုၵ်းၶၢင် KIA၊ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP၊ တပ်ႉသိုၵ်းၵူဝ်းၵၢင်ႉ MNDAA လႄႈ တပ်ႉသိုၵ်းမိူင်းလႃး NDAA၊ သိုၵ်းဝႃႉ UWSA ၸဵတ်းၸုမ်းၼႆႉ ဢမ်ႇပႆႇလႆႈလူင်းလၢႆးမိုဝ်း လိၵ်ႈၶေႃႈမၢႆ NCA လႄႈ ပဵၼ်ဝႆႉလုၵ်ႈၸုမ်း ၶွမ်ႇမတီႇဢုပ်ႇဢူဝ်း လွင်ႈငူပ်ႉငီႉၵၢၼ်မိူင်း မိူင်းႁူမ်ႈတုမ်ၵူၺ်းၼႆႉၼေႃႈ ဢၼ်ၸုမ်းဝႃႉဢွၼ်ႁူဝ်ယူႇယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸုမ်းဢူၺ်းလီပွတ်းႁွင်ႇၼႆႉၼေႃႈ ဢမ်ႇပႆႇၸႂ်ႈၸုမ်းလူင်းလၢႆးမိုဝ်းၼႆႉၼေႃႈ NCA ၼႆႉၼေႃႈ ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်း NCA ၼႆႉၼေႃႈ ၵေႃႈဢမ်ႇပႆႇၸႂ်ႈၶႃႈ။ တိုၵ်ႉပဵၼ်ဝႆႉၸုမ်းၶွမ်ႇမတီႇဢုပ်ႇဢူဝ်းငူပ်ႉငီႉၵၢၼ်မိူင်းၼႆႉၼေႃႈ မိူင်းႁူမ်ႈတုမ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈဢဝ်ၸၢႆးယွတ်ႈၼုမ်ႇမႃးထတ်းထၢင်တူၺ်းၼႆႉၼေႃႈ ဢမ်ႇဝႃႈတေပဵၼ်ၸုမ်းလူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်း NCA လႄႈသင်ၼႆႉၼေႃႈ ဢမ်ႇၸႂ်ႈၸုမ်းလူင်းလၢႆးမိုဝ်းပတ်းပိုၼ်ႉၸိုင်ႈမိူင်း NCA လႄႈသင်ၼႆႉၵေႃႈ ပဵၼ်ပၢင်တိုၵ်းၵၼ်ယူႇၵူႈမိူဝ်ႈၵူႈဝၼ်းၼႆႉၼေႃႈ။ ဢေႃႈၶႃႈ မိူၼ်ၼင်ႇတပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ တပ်ႉသိုၵ်းယၢင်းၽိူၵ်ႇ KNU ၼႆႉ ၸိူဝ်းလၢဝ်းၵႂႃႇၸိူဝ်းၼႆႉၼႆႉၵေႃႈ ၵႆႉပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈယူႇၼႆႉၼေႃႈ။ ယဝ်ႉၵေႃႈမႃး ၸုမ်းသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ဝႃႈတေပဵၼ် တပ်ႉသိုၵ်းတဢၢင်း TNLA ၼႆႉၼေႃႈ တပ်ႉသိုၵ်းၶၢင် KIA တပ်ႉသိုၵ်းယၶႅင်ႇ AA ၼႆႉၼေႃႈ ၸႃႉၵႂႃႇၸိူဝ်းၼႆႉၵေႃႈ ၵႆႉၵႆႉပဵၼ်ပၢင်တိုၵ်းၵၼ် တင်းသိုၵ်းမၢၼ်ႈ ယူႇၶိူဝ်းၶိူဝ်းယႂ်ႇယႂ်ႇၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ထိုင်သမ်ႉဝႃႈ သိုၵ်းမၢၼ်ႈပိုၼ်ၽၢဝ်ႇ ၵိုတ်းပၢင်တိုၵ်းၽၢႆႇလဵဝ်ၼႆႉၼေႃႈ ၶၢဝ်းတၢင်း 3 လိူၼ်ၵေႃႈ တေၶွပ်ႈယဝ်ႉၼႆႉၼေႃႈ ထိုင်သဵင်ႈလိူၼ်ၼႆႉၵူၺ်းၼႆႉၼေႃႈ။ ၵူၺ်းၵႃႈ သိုၵ်းမၢၼ်ႈပိုၼ်ၽၢဝ်ႇ ၵိုတ်းပၢင်တိုၵ်းၽၢႆႇလဵဝ်ၼႆႉ ၵူၺ်းၵႃႈ သမ်ႉၵႂႃႇတိုၵ်းၸုမ်းၼၼ်ႉ ယဝ်ႉၵေႃႈမႃးၸုမ်းၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈၵိုတ်းပၢင်တိုၵ်း ဢမ်ႇၸႂ်ႈဢၼ်တႄႉမၼ်းၼႆႉၼေႃႈ ပဵၼ်ဢၼ်ပွမ်မၼ်းၵူၺ်းၼႆႉၼေႃႈ။ ပိုၼ်ၽၢဝ်ႇဝႃႈ ၵိုတ်းပၢင်တိုၵ်း ၵူၺ်းၵႃႈ သမ်ႉႁဵတ်းပၢင်တိုၵ်းယူႇတႃႇသေႇၼေႃႈ။ ဢၼ်ၼႆႉၵေႃႈ ၶႂ်ႈပီႈၼွင်ႉၸၢဝ်းၶိူဝ်းၼႆႉၼေႃႈ ၵူႈၸၢဝ်းၶိူဝ်း ၼႂ်းမိူင်းၸၼ်လွႆၸိုင်ႈတႆးႁဝ်းၶႃႈ လီပွင်ႇၸႂ်လႄႈ ႁူႉတူဝ်ႁင်းၽႂ်ႁင်းမၼ်းၼႆႉၼေႃႈ ဝႃႈသိုၵ်းမၢၼ်ႈ လၢတ်ႈမဵဝ်းၼိုင်ႈ သမ်ႉႁဵတ်းမဵဝ်းၼိုင်ႈၼႆႉၼေႃႈ လၢတ်ႈတၢင်းတူၵ်း သမ်ႉၵႂႃႇတၢင်းဢွၵ်ႇ ပဵၼ်ဝႆႉၸိူင်ႉၼႆၶႃႈ။ ယုမ်ႇၸႂ်ၶဝ်ဢမ်ႇလႆႈၼႆႉၼေႃႈ သင်ဝႃႈယုမ်ႇၸႂ် သိုၵ်းမၢၼ်ႈ ၵမ်ႇလမ်ႇသႃႇၶဝ်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ တေလႆႈတုၵ်ႉၶယွၼ်ႉမၼ်းၶႃႈ။ လၢတ်ႈတၢင်းတူၵ်းၵႂႃႇတၢင်းဢွၵ်ႇ လၢတ်ႈတၢင်းတႂ်ႈၵႂႃႇတၢင်းၼိူဝ်ၼႆႉၼေႃႈ ဢမ်ႇပၼ်မၢၼ်ႇသေပွၵ်ႈၶႃႈ။ သင်ဝႃႈပီႈၼွင်ႉတႆးႁဝ်းၶႃႈ ယုမ်ႇယမ်ၼႆႉၼေႃႈ သိုၵ်းမၢၼ်ႈၶဝ်ၼႆႉၵေႃႈ လူဝ်ႇလႆႈၼႄဝူၼ်ႉၶိုၼ်းတူဝ်ၸဝ်ႈၵဝ်ႇယဝ်ႉၼႆႉၼေႃႈ ဝႃႈ လၢႆးႁဵတ်းလၢႆးသၢင်ႈလႄႈ တၢင်းလၢတ်ႈၶဝ်ၼၼ်ႉ ယုမ်ႇလႆႈယူႇႁႃႉၼႆႉၼေႃႈ ဝႃႈသိုၵ်းမၢၼ်ႈၼၼ်ႉ လၢတ်ႈတႄႉ လွင်ႈတႄႉၼႆႉၼေႃႈ လႄႈၵေႃႈ တေႁဵတ်းၵႂႃႇၸွမ်း မိူၼ်ၼင်ႇတီႈၶဝ်လၢတ်ႈႁႃႉၼႆႉၼေႃႈ။ ဢၼ်ဝႃႈၼႆႉၵေႃႈ ဝူၼ်ႉတူၺ်းၶႃႈ ဝူၼ်ႉဝႃႈ တေပွင်ႇၸႂ်လႄႈ ႁူႉႁၼ်ၵၼ်ယူႇၼႆႉၼေႃႈ ဝႃႈလွင်ႈလၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈၶဝ်ၼႆႉၼေႃႈ မိူဝ်ႈၵွၼ်ႇပူၼ်ႉမႃး ႁႃႉ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇႁၼ်ၶဝ်ႁဵတ်း သေၸိူဝ်ႉသေလွင်ႈသေမဵဝ်း တီႈဢၼ်ၶဝ်လၢတ်ႈၼၼ်ႉၼႆႉၼေႃႈ။ ဢၼ်ၼႆႉၵေႃႈ ၶႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီၼႆႉၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈလီၼႆႉၼေႃႈ ၶႂ်ႈႁူႉႁၼ်လႄႈ ပွင်ႇၸႂ်ၼႆႉၼေႃႈ ဝႃႈလၢႆးႁဵတ်းလၢႆးသၢင်ႈသိုၵ်းမၢၼ်ႈၶဝ် ဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ ၶဝ်လၢတ်ႈတႄႉႁဵတ်းတႄႉ မိူၼ်ၼင်ႇၶဝ်လၢတ်ႈဝႆႉယူႇၼၼ်ႉယူႇၼႆႉၶႃႈၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉတူၺ်းၶႃႈ ဢေႃႈ ထတ်းသၢင်တူၺ်းလီလီၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈႁူဝ်ၶၢဝ်ႇၶေႃႈထီႉသၢမ်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈၶူဝ်ႇဝိတ်ႉ 19 ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇၼႆႉၼေႃႈ လႄႈၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ တီႈမိူင်းဢမေႇရိၵၢၼ်ႇၼႆႉၵေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ထိုင် 2 လၢၼ်ႉၵေႃႉယဝ်ႉၶႃႈ ပီႈၼွင်ႉၽူႈပၼ်ႁႅင်းၶဝ်ၼႆႉၼေႃႈ။ မီးၵူၼ်းလႆႈလူႉတၢႆၵႂႃႇ 112,469 ၵေႃႉၶႃႈ။ ထီႉသွင်ၼႆႉၵေႃႈ တိုၵ်ႉပဵၼ်ၼႂ်းမိူင်းသပဵၼ်ႇ မိူင်းပရႃႇၸီးၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 691,962 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 37,312 ၵေႃႉၶႃႈ။ ထီႉသၢမ် ပဵၼ်ၼႂ်းမိူင်းရတ်ႉသျႃးၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 476,658 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 5,971 ၵေႃႉၶႃႈ။ ထီႉသီႇ မိူင်းသပဵၼ်ႇၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 288,630 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 27,136 ၵေႃႉၶႃႈ။ ထီႉႁႃႈ ပဵၼ်ၼႂ်းမိူင်းယူႇၶႄႇၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 286,194 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 40,542 ၵေႃႉၼႆႉၼေႃႈ။ ထီႉႁူၵ်း ပဵၼ်ၼႂ်းမိူင်းဢိၼ်းတီးယႃးၶႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 258,090 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 7,207 ၵေႃႉၶႃႈ။ ထီႉႁူၵ်း မိူင်းဢီႇတလီႇၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 234,998 ၵေႃႉ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 33,899 ၵေႃႉၶႃႈ။ ဢေႃႈ ၼႆႉၶႃႈ ပဵၼ်ဝႆႉ မိူင်းထီႉၼိုင်ႈ ထိုင်ႁူၵ်းၼႆႉၼေႃႈ တီႈဢၼ်မီးၵူၼ်းတိတ်းၶူဝ်ႇဝိတ်ႉ 19 လႄႈ မီးၵူၼ်းလႆႈလူႉတၢႆၵႂႃႇယွၼ်ႉ ယေႃးၵႃႇၶႄႇၼႆႉၼေႃႈ ၶူဝ်ႇဝိတ်ႉ 19 ၼႆႉၵေႃႈ မိူင်းထီႉၼိုင်ႈ ထိုင်ႁူၵ်းၼႆႉၼေႃႈ မိူင်းဢမေႇရိၵၢၼ်ႇ ပရႃႇၸီး ရတ်ႉသျႃး သပဵၼ်ႇ ယူႇၶႄႇ ဢိၼ်းတီးယႃး လႄႈ မိူင်းဢီႇတလီႇၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 7 လၢၼ်ႉ 103,184 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 406,353 ၵေႃႉၶႃႈ။ ၼႆႉၵေႃႈ တေလႆႈႁၼ်ဝႃႈ ပဵၼ်ယေႃးၵႃႇ တီႈဢၼ်ၼႃႈၵူဝ်လႄႈ ႁၢဝ်ႈႁႅင်းသေပိူၼ်ႈၵေႃႈဝႃႈလႆႈၶႃႈ။ မိူဝ်ႈၵွၼ်ႇပူၼ်ႉမႃးၼႆႉၼေႃႈ ႁၢၼ်ႉတေႃႇထိုင်ၽွင်းယၢမ်းမိူဝ်ႈလဵဝ် မိူဝ်ႈၶႃႈၸၢႆးၼုမ်ႇ ယႂ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈ မေႃယၢင်ႈမေႃပႆမႃးၼႆႉၼႆႉၼေႃႈ ဢမ်ႇပႆႇတွၼ်ႉယၢမ်ႈထူပ်းယၢမ်ႈႁၼ်ၼႆႉၼေႃႈ ယေႃးၵႃႇ ဢၼ်မႃးၶႃႈသၢႆၸႂ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းလႄႈ ၸၢဝ်းလူၵ်ႈၼႆႉၼေႃႈ ႁႂ်ႈပေႃးလႆႈလူႉလႆႈႁၢႆလႆႈတၢႆၵႂႃႇ ၼမ်မွၵ်ႈၵႃႈၼႆႉမႃးၵွၼ်ႇၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ယေႃးၵႃႇ တီႈဢၼ်လီၵူဝ် တိုၼ်ႇတူဝ်ၵူဝ်ႁႄ တႄႉတႄႉဝႃႈဝႃႈၶႃႈ။ ၵွပ်ႈဝႃႈ ပဵၼ်ယဝ်ႉၵေႃႈတၢႆၼႆႉၼေႃႈ။ ဢၼ်ယႃႈတႃႇတေမႃးယူတ်းယႃ ႁႂ်ႈပေႃးႁၢႆၵႂႃႇ ၵမ်းလဵဝ်ၵမ်းသိုဝ်ႈၵေႃႈ ဢမ်ႇပႆႇမီးႁႃႉ ႁၼ်တေႃႇထိုင် ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ ၵွပ်ႈဝႃႈ မၼ်းပဵၼ်ယေႃးၵႃႇ တီႈဢၼ်ပေႃႇမႂ်ႇမႃးမႂ်ႇ ဢမ်ႇမီးၽႂ်ႁူႉ ဢမ်ႇမီးၽႂ်ႁၼ်ၼႆႉၼေႃႈ ဝႃႈမၼ်းလုၵ်ႉတီႈလႂ်မႃး ႁဵတ်းသင်လႄႈ မၼ်းမႃးႁၢဝ်ႈႁႅင်းၵႂႃႇ ထူဝ်ႈၵမ်ႇၽႃႇၼႆႉၼေႃႈ။ ဢၼ်ၼႆႉၵေႃႈ ၼႂ်းမိူင်းယႂ်ႇယႂ်ႇၼႆႉၼေႃႈ ဢမ်ႇဝႃႈတေပဵၼ်မိူင်းဢမေႇရိၵၢၼ်ႇၵေႃႈလီ မိူင်းၶႄႇ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ၵေႃႈတိုၵ်ႉၶူၼ်ႉၶႂႃႉႁႃၼႆႉၼေႃႈ ယႃႈတႃႇတေမႃးယူတ်းမႃးယႃ ႁႂ်ႈၶူဝ်ႇဝိတ်ႉ 19 ၼႆႉ ႁၢႆၵႂႃႇၵမ်းလဵဝ်ၼၼ်ႉ ဢမ်ႇပႆႇမီးၶႃႈ။ ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တိုၵ်ႉသွၵ်ႈႁႃယူႇၼႆႉၼေႃႈ။ ဢမ်ႇဝႃႈတေပဵၼ်မိူင်းၸိုင်ႈထႆးၼႆႉၵေႃႈ တိုၵ်ႉသွၵ်ႈႁႃယူႇၶႃႈ။ ဢမ်ႇပႆႇမီး ဢမ်ႇပႆႇႁူပ်ႉပႆႇႁၼ်ၼႆႉၼေႃႈ ဝႃႈတေဢဝ်ယႃႈတူဝ်လႂ် ဢၼ်လႂ် ႁႂ်ႈမႃးယူတ်းယႃလႆႈ ႁႂ်ႈပေႃးႁၢႆၵႂႃႇၵမ်းလဵဝ် ဢၼ်ဝႃႈၼၼ်ႉ ဢမ်ႇပႆႇမီးၼႆႉၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ လူဝ်ႇလႆႈဝႆႉသတိၵၼ် ႁင်းၽႂ်ႁင်းမၼ်းၵူၺ်းၼႆႉၼေႃႈ။ ႁဝ်းၶႃႈ ပေႃးတေလွတ်ႈလႆႈၶူဝ်ႇဝိတ်ႉ 19 ၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယႃႇပေလိုမ်းၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေယွၼ်းၵိုတ်းလၢႆးၵၢၼ်ဝႆႉၵွၼ်ႇၼႆႉၼေႃႈ။ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉ ပီႈၼွင်ႉတႆးၶႃႈ တီႈမႃးၵူတ်းလၢႆႉ ၵူတ်းသျႄး လႄႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ။ ဢေႃႈၶႃႈ ၼွင်ႉပီႈၼွင်ႉတႆးၶႃႈ ပႆႇလႆႈၵူတ်းတိတ်းတၢမ်းၼႆႉၼေႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇယဝ်ႉၼႆႉၼေႃႈ ၵေႃႈၵူတ်းတိတ်းတၢမ်းဝႆႉၶႃႈ။ ၵူတ်းတိတ်းတၢမ်းယဝ်ႉၵေႃႈ ၵူတ်းႁိင်ႇပၼ်ထႅင်ႈၵမ်းၼိုင်ႈၼႆႉၼေႃႈ ၼင်ႇပီႈၼွင်ႉတႆးၶႃႈ ပေႃးတေၶိုတ်းတၼ်းၶၢဝ်ႇဢၼ်မႃးမႂ်ႇၼႆႉၼေႃႈ တီႈဢၼ်ၶႃႈၸၢႆးယွတ်ႈၼုမ်ႇ လႆႈတၢင်ႇဝႆႉ ၼိူဝ်ယူႇထုပ်ႉၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ဢွၼ်တၢင်းပိူၼ်ႈလႄႈ ဢွၼ်တၢင်းသုတ်းၼႆႉၼေႃႈ မီးၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၸႃႉၵႂႃႇၸိူဝ်းၼႆႉၼႆႉၼေႃႈ ပီႈၼွင်ႉတႆးၶႃႈၼႆႉၵေႃႈ တေဢမ်ႇလႆႈတူၵ်းၶၢဝ်ႇၶႃႈ တေၶိုတ်းတၼ်းၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၶၢဝ်ႇၵူႈလွင်ႈလွင်ႈၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ မႂ်ႇသုင်ၶႃႈ။